မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလွင်ႈ ၽွၼ်းတုမ်ႉယွၼ်ႈ လူမ်းလႅင်ႉလူင်မူၵ်ႇၶႃႈ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈ။ ယဝ်ႉၵေႃႈ တေမႃးတွပ်ႇပၼ်ၵႂၢမ်းထၢမ်မၢင်ဢၼ်ၼႆၶႃႈဢေႃႈ။ ဢေႃႈၶႃႈ လူမ်းလႅင်ႉလူင်မူၵ်ႇၶႃႈ ႁွတ်ႈထိုင်တီႈမိူင်းၶၢင်ၶႃႈၼႃႇ ပၢင်ပၢႆးၽေးႁိူၼ်းယေးၼႆႉ လူႉၵွႆၵႂႃႇ တင်းၼမ်တင်းလၢႆၶႃႈ။ လူမ်းလႅင်ႉလူင်မူၵ်ႇၶႃႈ ဢၼ်လုၵ်ႉတီႈၼမ်ႉပၢင်ႇလၢႆႇသေ ထူဝ်းပတ်ႉၶဝ်ႈမႃးတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ ၼႂ်းၶမ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2023 ၼႆႉ ထိုင်မႃးတီႈၸႄႈမိူင်းၶၢင် ပတ်ႉဢဝ်ႁိူၼ်းယေးၵူၼ်းပၢႆႈၽေးပၢင်တိုၵ်းၶဝ် လူႉၵွႆၵႂႃႇ ဢၢၼ်ႇႁူဝ် 10 လင်မၼ်းၼႆၶႃႈ။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ လူမ်းလႅင်ႉလူင်ၶဝ်ႈမႃးတီႈပၢင်ပၢႆႈၽေး ဝၢၼ်ႈၶျႃႉဢိတ်ႉယၢၼ်ႇ လႄႈတင်း ဝၢၼ်ႈမႃႇၵယၢၼ်ႇ ဢၼ်မီးႁိမ်းငဝ်ႈၸိုင်ႈတပ်ႉသိုၵ်းၶၢင် ဝဵင်းလၢႆႇၸႃႇ။ လူမ်းပတ်ႉတႄႇဢဝ်ၵၢင်ၶမ်ႈ 8 မူင်းၶိုင်ႈ ထိုင်ၵၢင်ၼႂ် 1 မူင်းၶိုင်ႈ တီႈဝၢၼ်ႈမႃႇၵယၢၼ်ႇၼၼ်ႉ လင်ၶႃးႁိူၼ်းလူႉၵွႆ 18 လင်၊ ႁွင်ႈမိုဝ်ႉ 20 လင်၊ ထၢင်ႇၽၢႆ 20 လင်၊ တီႈဝၢၼ်ႈမယၢၼ်ႇၶူဝ်းတူင်ႇ ႁိူၼ်းယေးလူႉၵွႆသၢမ်လင်၊ လိူဝ်ၼၼ်ႉတႄႉၵေႃႈ တိုၵ်ႉၵဵပ်းသဵၼ်ႈသၢႆမၢႆဝႆႉယူႇၼႆၶႃႈ။ ၼႂ်းၶၢဝ်ႇၶၢင် Kachin News Group ၶႃႈၼေႃႈ တႅမ်ႈဝႃႈ ၶမ်ႈၼၼ်ႉၶႃႈ တီႈၸႄႈဝဵင်းမၢၼ်ႈၸေႊ ၸႄႈမိူင်းၶၢင်ၼႆႉၵေႃႈ ၺႃးလူမ်းလႅင်ႉလူင်မူၵ်ႇၶႃႈလႄႈ ႁိူၼ်းယေးၼႂ်းဝၢၼ်ႈမႆႉၵူင် မွၵ်ႈ 30 လင်ၶႃႈၼေႃႈ ဢဝ်လင်ၶႃးပိဝ်ၵႂႃႇၼႆၶႃႈ။ သိုဝ်ႇၶၢဝ်ႇ Irrawaddy Times ၵေႃႈ ဢွၵ်ႇဝႃႈ တႅမ်ႈဝႃႈ ဝဵင်းၶျိတ်ႉတူၺ်ႇ မိူင်းရၶႅင်ႇ ဢၼ်တႄႇၺႃးလူမ်းလႅင်ႉလူင်မူၵ်ႇၶႃႈ ဢွၼ်တၢင်းသုတ်းၼၼ်ႉၶႃႈၼႃႇ လူႉၵွႆ 195% ၶႃႈ။ ႁိူၼ်းယေးၼႂ်း 33 ပွၵ်ႉလႄႈ ဝၢၼ်ႈ 30 ပၢႆ လူႉၵွႆ မီးၵူၼ်းမၢတ်ႇၸဵပ်း လူႉသဵင်ႈသၢႆၸႂ် မီးၵူၼ်းသဵင်ႈသၢႆၸႂ်ႁႃႈၵေႃႉၼႆၶႃႈ။ တီႈဝဵင်းၵျွၵ်ႉတေႃႇ ဢၼ်မီးလင်ၶႃးႁိူၼ်းမိုၼ်ႇပၢႆၼၼ်ႉ လူႉၵွႆတင်းသဵင်ႈၶႃႈၼေႃႈ မီးၵူၼ်းမၢတ်ႇၸဵပ်း 30 ပၢႆၶႃႈ။ တီႈတိူင်းမၵူၺ်းၼၼ်ႉၶႃႈၼေႃႈ ဝၢၼ်ႈဢၼ်လူႉၵွႆယွၼ်ႉလူမ်းလႅင်ႉလူင်မူၵ်ႇၶႃႈၼႆႉ မီး 20 ပၢႆ။ တီႈၸႄႈမိူင်းၶျၢင်းၼၼ်ႉ ႁိူၼ်းယေးလႄႈ ဝတ်ႉၵျွင်း တီႈၸႄႈဝဵင်းမတူႇပီႇ လူႉၵွႆ 500 ပၢႆၶႃႈ။ တီႈတိူင်းၸႄႈၵႅင်းၼၼ်ႉ ၵူၼ်းဝၢၼ်ႈၼႂ်းၸႄႈဝဵင်းၵၼီႇ တိုၵ်ႉပၢႆႈၽေး 15,000 ပၢႆ။ တပ်ႉသိုၵ်းမၢၼ်ႈသမ်ႉ လမ်းလိမ်းယိုဝ်းထႅင်ႈလႄႈ မီးၵူၼ်းလူႉသဵင်ႈသၢႆၸႂ်ႁူၵ်းၵေႃႉ ပႃးလုၵ်ႈဢွၼ်ႇသွင်ၵေႃႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ဢၼ်သိုဝ်ႇတူင်ႇဝူင်းၶဝ်တႅမ်ႈတၢင်ႇၼၼ်ႉၵေႃႈ မီးထႅင်ႈတင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ပႆႇႁၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢွၵ်ႇမႃးပိုၼ်ၽၢဝ်ႇ လွင်ႈလူႉသုမ်းဝႃႈ ပတ်းပိုၼ်ႉၸိုင်ႈမိူင်းၼႆႉ မီးၵႃႈႁိုဝ်တႄႉတႄႉၼႆၶႃႈၼေႃႈ။ မၼ်းပွင်ႇဝႃႈ ဢၼ်တီႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆႉ ဢၼ်မၼ်းပႆႇလႆႈသဵၼ်ႈသၢႆမၢႆမၼ်းသဵင်ႈမူတ်းၼႆၶႃႈၼေႃႈ။ ႁွင်ႈၵၢၼ်ၾၢႆႇၾူၼ်လူမ်းၶဝ်တႄႉၵေႃႈ ပိုၼ်ၽၢဝ်ႇဝႃႈ ဝၼ်းထီႉ 15 လိူၼ်ထူၼ်ႈ 5 ပီ 2023 ၶႃႈၼေႃႈ ဝၢႆးဝၼ်း 12 မူင်းၵႂႃႇၼၼ်ႉတႄႉၵေႃႈ လူမ်းလႅင်ႉလူင်ၼႆႉ ႁႅင်းမၼ်းၵေႃႈ ဢွၼ်ႇလူင်းယဝ်ႉၼႆၶႃႈဢေႃႈ။ ႁႅဝ်လႄႈ ထူဝ်းထွင်းၵႂႃႇတၢင်းၾၢႆႇၸဵင်ႇႁွင်ႇဝၼ်းဢွၵ်ႇ လႅၼ်လိၼ်တၢင်းမိူင်းၶႄႇပုၼ်ႉ ႁဵတ်းၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပွၵ်ႈၼိုင်ႈ ႁဝ်းၶႃႈယၢမ်ႈဢွၼ်ၵၼ်ၵႂႃႇလဵပ်ႈႁဵၼ်းတီႈမိူင်းၶွင်ႇၵူဝ်ႇ ပေႃးယဝ်ႉၵေႃႈ ၼႂ်းတွၼ်ႈၼႆႉ ပီႈၼွင်ႉၶႃႈၵေႃႈ လၢႆလၢႆၵေႃႉ တွင်ႈထၢမ်မႃးၼႆၶႃႈၼေႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းမႃးတွပ်ႇပၼ်ၵႂၢမ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈ။ ပေႃးယဝ်ႉၵေႃႈ ၶႃႈၵေႃႈဝူၼ်ႉဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈၼွင်ႉၶႃႈ ဢူၺ်းၵေႃႉဢူၺ်းသီႇႁဝ်းၶႃႈ မၢင်ၵေႃႉ ၸိူဝ်းဢၼ်ၶႂ်ႈႁူႉယူႇၼႆၶႃႈၼေႃႈ။ ၵူႈၵေႃႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈမီးဢိၼ်ႇထႃႇၼႅတ်ႉၶႃႈၼေႃႈ ႁဝ်းၶႃႈမီးဢိၼ်ႇထႃႇၼႅတ်ႉၸႂ်ႉၼႆၸိုင် ႁဝ်းၶႃႈၶႂ်ႈၸႂ်ႉမၼ်းႁဵတ်းပၼ် ႁဝ်းၶႃႈၶႂ်ႈႁဵတ်းသင်ၵေႃႈလႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁႃၶေႃႈမုၼ်းႁႃႉ တူၺ်းၸိူင်းႁႃႉ တူၺ်းတၢင်းႁူႉတၢင်းႁၼ်ႁႃႉ ထွမ်ႇၶၢဝ်ႇထွမ်ႇငၢဝ်းႁႃႉ ႁဵတ်းၼႆၵေႃႈလႆႈ။ မၼ်းပွင်ႇဝႃႈ ပေႃးဝႃႈႁဝ်းၶႃႈၶႂ်ႈဢဝ်ၸႂ်ႉၵႂႃႇၼႂ်းတၢင်းတီႈလီ လႆႈတၢင်းႁူႉတၢင်းႁၼ်ၼႆၵေႃႈ မၼ်းၵေႃႈမီးတင်းၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉၵႂႃႇၼႂ်းတၢင်းတီႈ တေလႆႈဝႃႈ မၼ်းယူႇတီႈႁဝ်းၸႂ်ႉၼၼ်ႉၶႃႈၼေႃႈ။ မၼ်းတေမီးၽွၼ်းလီ ၽွၼ်းဢမ်ႇလီတေႃႇတူဝ်ႁဝ်းၼႆၶႃႈၼႃႇ။ ၵမ်းၼႆႉ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ဢၼ်ဝႃႈၵႂႃႇႁႃၶေႃႈမုၼ်း ႁဝ်းၶႃႈၶႂ်ႈႁူႉၶေႃႈမုၼ်းလွင်ႈမၢၵ်ႇမူင်ႈမၢၵ်ႇၵႃႇ ႁဝ်းတေလႆႈႁဵတ်းၸိူင်ႉႁိုဝ် တေလႆႈၵႂႃႇတီႈလႂ်ၼႆ ၼိုင်ႈ သွင် သၢမ် ၼႆ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼႃႇ။ ၶႃႈတေၶႂ်ႈယွၼ်းၼႄပၼ်ပီႈၼွင်ႉၶႃႈ။ ဢၼ်ၼႆႉၼႆႉ ၶဝ်ႁွင်ႉဝႃႈ ဢိၼ်ႇထႃႇၼႅတ်ႉပရဝ်ႇသႃႇ ၼႆၶႃႈၼႃႇ။ ဢိၼ်ႇထႃႇၼႅတ်ႉပရဝ်ႇသႃႇၼႆႉ ဢၼ်ၼႆႉ ပေႃးဝႃႈပီႈၼွင်ႉၶႃႈ သိုဝ်ႉမႃးၾူၼ်း သမၢတ်ႉၾူၼ်းၼႆႉ ဢမ်ႇၸႂ်ႈ မၼ်းတေပႃးမႃးၵူႈႁူဝ်ဢေႃႈၶႃႈ။ ပီႈၼွင်ႉၶႃႈ ထတ်းတူၺ်းၾူၼ်းမိုဝ်းထိုဝ်ပီႈၼွင်ႉၶႃႈလႄႈ မၼ်းတေပႃးၵူႈဢၼ်ဢေႃႈ ၵူႈႁူဝ်ဢေႃႈ။ ဢၢႆႇၾူၼ်းၼႆႉၵေႃႈ မၼ်းတေပဵၼ်သတၢႆႇထႅင်ႈမဵဝ်းၶႃႈယူႇၼေႃႈ ဢၢႆႇၾူၼ်းၼႆႉၼႃႇ။ ၾၢင်ႁၢင်ႈ ဢၼ်ဢိၼ်ႇထႃႇၼႅတ်ႉပရဝ်ႇသႃႇ ၶွင်ဢၢႆႇၾူၼ်းၶႃႈ။ ၶႃႈဢမ်ႇႁူႉၼႃႇၶႃႈ။ ၼႂ်းတွၼ်ႈၶွင် ဢၢႆႇၾူၼ်း ၼႆႉတႄႉၵေႃႈ ၸွင်ႇမၼ်းၸႂ်ႉ ပဝ်ႇသႃႇ ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈဢမ်ႇယၢမ်ႈၸႂ်ႉ ဢၢႆႇၾူၼ်း ၼႆၶႃႈၼႃႇ။ ဢၼ်ၼႆႉလႃႈ သိုဝ်ႈသိုဝ်ႈၼႃႇ ဢမ်ႇဢၢႆဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇ ၼႆၶႃႈ။ မၼ်းတေၸၢင်ႈမီးၼမ်လိူဝ်ၼႆႉၶႃႈၼႃႇ။ ၵူၺ်းၵႃႈ ဢၼ်တီႈၶႃႈဢဝ်မႃးၼႄတွၼ်ႈၼႆႉတႄႉ မၼ်းပဵၼ်ဢၼ်ပိူၼ်ႈၸႂ်ႉၼမ်ၼႃႇ ဢၼ်ပိူၼ်ႈၸႂ်ႉၼမ်ၼႃႇၼေႃႈ။ ပႃးၸဵမ်သုၼ်တူဝ်ၶႃႈၶဝ်ၵေႃႈ ၸႂ်ႉၸိူင်ႉၼႆဝႃႈ။ ၼႂ်းဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇ ဢၼ်ႁႃႈဢၼ်ၼႆႉၶႃႈၼႃႇ ၵူႈၵေႃႉ မၼ်းဢမ်ႇၸႂ်ႈဝႃႈ ႁဝ်းတေလႆႈမီးတင်းႁႃႈဢၼ်ၶႃႈၼႃႇ။ ႁဝ်းၶႃႈမီးဢၼ်လႂ်ဢၼ်ၼိုင်ႈ ႁဝ်းၸႂ်ႉတူဝ်လႂ်ၵေႃႈလႆႈၼႃႇ ႁဝ်းၸႂ်ႉတူဝ်လႂ်ၵေႃႈလႆႈ ႁဵတ်းၼႆၶႃႈၼႆႉ။ ၽႂ်လႆႈယၢမ်ႈၸႂ်ႉတူဝ်လႂ်ၽွင်ႈၵေႃႈ သျႄးၼႄၵၼ်လႆႈၼႃႇ။ ႁဝ်းၸႂ်ႉတူဝ်လႂ်ၵေႃႈလႆႈ ႁဝ်းတူၺ်းၼႂ်းၾူၼ်းႁဝ်းၼႆႉ ဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇႁဝ်းမီးဢၼ်လႂ် ႁဝ်းၵေႃႈၸႂ်ႉတူဝ်ၼၼ်ႉလႆႈမူတ်းၶႃႈ။ ႁဝ်းမီးတူဝ်သီသွမ်ႇသွမ်ႇၼႆႉၵေႃႈ ၸႂ်ႉလႆႈ ဢၼ်ထီႉသွင်ၼႆႉၵေႃႈလႆႈ လႆႈမူတ်းၶႃႈ။ ႁဝ်းတေၸႂ်ႉတူဝ်လႂ်တူဝ်ၼိုင်ႈၵေႃႈလႆႈ ႁဵတ်းၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်ႈၼမ်တႄႉ တေပဵၼ်ၶရူမ်းယူႇၼေႃႈ။ ၼႂ်းၾူၼ်းပီႈၼွင်ႉၶႃႈၼၼ်ႉ တူၺ်းၶႃႈလူး ပဵၼ်ႁၢင်ႈဢီႈသင်။ မိူၼ်ၸိူင်ႉၼႂ်းၾူၼ်းသၢႆမွၵ်ႇႁွမ်ၼႆႉ ပဵၼ်ဝႆႉၶရူမ်းၶႃႈၼႃႇ။ ဢၼ်တူဝ်ၼႂ်းၵၢင်ၼႆႉ တူဝ်ၼႂ်းၵၢင်ၼႆႉ ပဵၼ်တူဝ်ၼႆႉဝႃႈ ဢၼ်မီးၼႂ်းၾူၼ်းၶႃႈၵေႃႈ ပေႃးၼႂ်းၾူၼ်းတႄႉ မိူဝ်ႈၵႆႈၶႃႈၵေႃႈ ထတ်းတူၺ်းယူႇၼႃႇ။ ၼႂ်းၾူၼ်းၶႃႈၼႃႇ ဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇၶႃႈ မီးဢၼ်လဵဝ်ၵူၺ်း။ ၵႃႈၼႂ်းၶရူမ်းတႄႉ ႁဝ်းၶႂ်ႈလူင်းလၢႆဢၼ်ၵေႃႈလႆႈၼႃႇၼေႃႈ။ ႁဝ်းၶႂ်ႈၸႂ်ႉဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇဢၼ်လႂ် လႆႈႁဵတ်းၸိူင်ႉၼႆၵေႃႈလႆႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၸႂ်ႉယူႇယူႇၵူၺ်းတႄႉ ႁဝ်းမီးဢၼ်လဵဝ်ၵေႃႈလႆႈ မၼ်းၵေႃႈဢမ်ႇပဵၼ်သင်ၼႃႇ ၵူႈၵေႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ တီႈဢၼ်ၶႃႈတေၼႄပၼ်ပီႈၼွင်ႉၶႃႈ ႁၢင်ႈမၼ်းၼႃႇၵမ်း တူဝ်ယၢင်ႇမၼ်းၶႃႈတေၼႄ ၵမ်းၶႃႈၼႃႇ ၶႃႈတေၼႄပၼ်ပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ တူဝ်ယၢင်ႇမၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေပိုတ်ႇဢဝ်ၶႃႈၼႃႇ။ ဢီႈသင်ၼႆဝႃႈ တေပိုတ်ႇၼႃႈၸေႃး ၼႆႉပဵၼ်ၼႃႈၸေႃးၶွမ်း သႂ်ႇမွၵ်ႇႁွမ်ၵမ်းလဵဝ်ၶႃႈၼႃႇ။ ၵမ်း ၶျူဝ်းၼႄပၼ်ပီႈၼွင်ႉၶႃႈ မီးၶေႃႈၵႂၢမ်းသင်ၶိုၼ်ႈမႃးၼႆၼေႃႈ။ ယွၵ်ႇ ယွၵ်ႇ ယွၵ်ႇ။ ဢေႃႈၶႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်ၼႆႉၼႆႉ မၼ်းပဵၼ်တူဝ်ပဝ်ႇသႃႇ ၶွမ်း ၼႂ်းၶွမ်းသႂ်ႇမွၵ်ႇႁွမ်ၼႆႉၶႃႈၼႃႇ ၶႃႈသႂ်ႇဝႆႉ ဢိၼ်ႇထိူဝ်ႇၼႅတ်ႉ ပဝ်ႇသႃႇလၢႆဢၼ် သီသွမ်ႇသွမ်ႇၼႆႉ ၶႃႈၵေႃႈၸႂ်ႉၼႃႇ။ မိူၼ်ၸိူင်ႉၼင်ႇ ဢၼ်တီႈၶႃႈၼႄပၼ်ပီႈၼွင်ႉၶႃႈဝႆႉယူႇၼႆႉ ၶႃႈၸႂ်ႉပဝ်ႇသႃႇဢၼ်သီသွမ်ႇသွမ်ႇၼႆႉ ဢၼ်မၢႆထီႉၼိုင်ႈၼႆႉၶႃႈၼႆႉ ၾၢင်ႁၢင်ႈၼႃႈတႃမၼ်းတေပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ၸႂ်ႉတူဝ်လႂ်ၵေႃႈလႆႈဢႃႈ။ ဢၼ်ၼႆႉ ၶႃႈယုၵ်ႉၼႄတူဝ်ယၢင်ႇပိူင်တႅၵ်ႈ ပီႈၼွင်ႉႁဝ်းၶႃႈၵူၺ်း။ မိူၼ်ၼင်ႇ ဢၼ်တီႈၼႆႈၼႆႉ မၼ်းႁႂ်ႈႁဝ်းၶႃႈတႅမ်ႈၸႂ်ႈၶႃႈၼႆႉ။ တူဝ်ယၢင်ႇမၼ်းၼႆႉ ၶႃႈၶႂ်ႈႁူႉလွင်ႈမိူင်းၸပၢၼ်ႇၼႆႉ ၶႃႈလႆႈမႃးတႅမ်ႈတီႈၼႆႈ။ တႅမ်ႈတီႈၼႆႈ မၼ်းၵေႃႈဢွၵ်ႇမႃးဝႃႈ ၵမ်းၶႃႈၼႃႇ ႁဝ်းၶႃႈလႆႈမႄးႁဵတ်းရီႇၽႅတ်ႉၶိုၼ်း။ မၼ်းတေဢွၵ်ႇမႃးႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈၼႆႈၼႆႉ ႁဝ်းၶႃႈၶႂ်ႈႁူႉလွင်ႈဢီႈသင်ၼႆ ႁဝ်းၵေႃႈမႃးတႅမ်ႈၶႃႈၼႃႇ။ တူဝ်ယၢင်ႇမိူဝ်ႈလဵဝ်ၼႆႉ ၶႃႈၶႂ်ႈႁူႉလွင်ႈမိူင်းၸပၢၼ်ႇ ၶႃႈၵေႃႈမႃးတႅမ်ႈဝႃႈ ၸပၢၼ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈ ယဝ်ႉမၼ်းၵေႃႈတေဢွၵ်ႇမႃးၶႃႈၼႃႇ။ ၸပၢၼ်ႇၼႆႉ ပဵၼ်မိူင်းၸိူင်ႉၼႆ ၸိူင်ႉၼႆ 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 ၸိူင်ႉၼႆၶႃႈ၊ ဝဵင်းၶဝ်ၼႆႉ ပဵၼ်ၼႆ ပဵၼ်ၼႆဢေႃႈ ႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈၶႂ်ႈႁူႉၽႅၼ်ႇတီႈ ၶွင်မိူင်းၸပၢၼ်ႇၼႆႉ ပဵၼ်ႁဵတ်းၸိူင်ႉႁိုဝ်ၼႆ ႁဝ်းၵေႃႈၵႂႃႇတဵၵ်းတူၺ်းၶႃႈၼႃႇ။ ၽႅၼ်ႇတီႈ တီႈမိူင်းၸပၢၼ်ႇၼႆႉ ပဵၼ်ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ၊ ပဵၼ်ဝႆႉႁဵတ်းၼႆ။ ယဝ်ႉၵေႃႈ ႁဝ်းၶႂ်ႈႁူႉဝႃႈ ၽႅၼ်ႇတီႈမၼ်းၵႂၢင်ႈၵႂၢင်ႈ ဢၼ်ပဵၼ်ၽႅၼ်ႇလိၼ်ၼႆႉ တီႈလႂ်ပဵၼ်တီႈလႂ် ဢီႈသင်သင် ၸိူင်ႉႁိုဝ်လႄႈ ၸိူင်ႉၼႆၼႆႉၶႃႈ ႁဝ်းၵေႃႈမႃးတူၺ်းလႆႈတီႈၼႆႈ ၼႆႉ မၼ်းၵေႃႈတီႈၼႆႈ ႁဝ်းၶႃႈမႃးၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ ပဵၼ်ၸပၢၼ်ႇၼႆႉ မၼ်းယူႇတီႈၼႆႈ ႁဵတ်းၸိူင်ႉၼႆၶႃႈ။ ၸပၢၼ်ႇၼႆႉ မၼ်းပဵၼ်ၵုၼ်ဢၼ်ၼိုင်ႈ တီႈမီးဝႆႉယူႇတီႈၼႆႈ ႁဵတ်းၸိူင်ႉၼႆဢႃႈ။ ၼႆႉ တူဝ်ယၢင်ႇမၼ်း ႁဝ်းၶႂ်ႈႁူႉဢီႈသင်ၼႆ ႁဝ်းၶႃႈမႃးတႅမ်ႈႁႃလႆႈမူတ်းၶႃႈၼႃႇ။ ၵူႈၵေႃႉ မၼ်းငၢႆႈႁႅင်းၼႃႇၶႃႈၼႃႇ။ မၼ်းငၢႆႈႁႅင်းၼႃႇ။ မိူၼ်ၸိူင်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းတေႁဵတ်းႁိုဝ်လၢင်ႉၼႃႈၸိူင်ႉၼႆၶႃႈၼေႃႈ။ ႁဝ်းတေႁဵတ်းႁိုဝ်သုင်ႇၼႃႈ ႁႂ်ႈမၼ်းပေႃးထုၵ်ႇမႅၼ်ႈ ႁဵတ်းၸိူင်ႉၼႆ။ မၢင်ပွၵ်ႈမၢင်လႂ် ႁဝ်းတေႁဵတ်းၽၵ်းၸိူင်ႉၼႆဢႃႈ ႁဝ်းဢမ်ႇႁူႉဝႃႈ ႁဝ်းတေလႆႈႁဵတ်းၽၵ်းၸိူင်ႉႁိုဝ်လႄႈ ၸိူင်ႉၼႆ ႁဝ်းၵေႃႈမႃးထၢမ်လႆႈၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉၶႃႈ ၵမ်းၼႃႇ ၶႃႈတေၸၢမ်းတႅမ်ႈတူၺ်း လိၵ်ႈတႆးၶႃႈၼႃႇ ၵူႈၵေႃႉ။ တီႈတႄႉမၼ်းၶႃႈၼႃႇ ပေႃးလၢတ်ႈၸိူင်ႉၼႆၼႆႉ ၶႃႈၵေႃႈၶႂ်ႈယွၼ်းလၢတ်ႈဢိတ်းၶႃႈၼႃႇ ၵႂၢမ်းၼႂ်းဢူၵ်းၼႂ်းၸႂ် ၵႂၢမ်းၼႂ်းဢူၵ်းၼႂ်းၸႂ်ၶႃႈ သၢႆမွၵ်ႇႁွမ်ၼႃႇ။ ၶႃႈၼႆႉ ၸဵမ်မိူဝ်ႈၵွၼ်ႇၵွၼ်ႇ ၸဵမ်မိူဝ်ႈၶႃႈၵေႃႈလဵၵ်ႉၼႆႉ ၶႃႈမီးယိူင်းဢၢၼ်းဝႆႉၶႃႈၼႃႇ။ ၶႃႈမီးယိူင်းဢၢၼ်းဝႃႈ ပေႃးတႅမ်ႈလိၵ်ႈတႆးၼႆႉ ၶႂ်ႈႁႂ်ႈမၼ်းဢွၵ်ႇမႃးၼိူဝ်ၵူႇၵိူဝ်ႇ ႁဵတ်းၸိူင်ႉၼႆ။ ၶႂ်ႈႁႂ်ႈမၼ်းဢွၵ်ႇမႃး တီႈၼိူဝ်ၵူႇၵိူဝ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈတေၸၢမ်းႁဵတ်းတူၺ်းၶႃႈၼႃႇ ၸွင်ႇတေဢွၵ်ႇမႃး မိူၼ်ၸိူင်ႉၼင်ႇတီႈသၢႆမွၵ်ႇႁွမ်ႁဵတ်းလၢႆးၵၢၼ်ၸိူင်ႉၼႆၼႆႉ ၶႃႈၵေႃႈၶႂ်ႈႁႂ်ႈတႆးႁဝ်းဢႃႈ သဵင်တႆးႁဝ်း လိၵ်ႈတႆးႁဝ်း ဢွၵ်ႇမႃးၼိူဝ်ၵူႇၵိူဝ်ႇၼႆႉၼႆႉ ၶႃႈတႅမ်ႈတူၺ်းဝႃႈ မၢၵ်ႇၽိတ်ႉ ၽ ၽွၼ်းလီမၢၵ်ႇၽိတ်ႉ ၶႃႈဢမ်ႇႁူႉၸွင်ႇၶႃႈပၼ်လႆႈႁဵတ်းလၢႆးၵၢၼ်ဢၼ်ၼႆႉၶႃႈၼႃႇ။ ၽွၼ်းလီမၢၵ်ႇၽိတ်ႉၼႆႉၼေႃႈ ႁဝ်းတႅမ်ႈလႆႈ မၼ်းၵေႃႈတေဢွၵ်ႇမႃးၸိူင်ႉၼႆၶႃႈၼႃႇ ၵူႈၵေႃႉ။ ၽွၼ်းလီမၢၵ်ႇၽိတ်ႉ မၼ်းၵေႃႈတေဢွၵ်ႇမႃးႁဵတ်းၸိူင်ႉၼႆၶႃႈၼႃႇ။ ၵေႃႈၼၼ်ႉၼႃႇၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတႆးႁဝ်းၶႃႈၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတႅမ်ႈႁဵတ်းၼႆ ဢမ်ႇၸႂ်ႈၶႃႈ။ ႁဝ်းၶႃႈတႅမ်ႈၼႆ မၼ်းၵေႃႈယင်းတိုၵ်ႉမီး A ယူႇ။ မၼ်းတိုၵ်ႉမီး A ယူႇ ၵဵဝ်ႇၵပ်းလူၺ်ႈလွင်ႈတၢင်းႁူႉတၢင်းႁၼ် ၼႂ်းတႆးႁဝ်းၸိူင်ႉၼႆၼႆႉ။ ၵမ်းၼၼ်ႉလႄႈ ဢၼ်ၶႃႈသၢႆမွၵ်ႇႁွမ်ၼႃႇ ၶႃႈၵေႃႈပၼ်ဢဵၼ်ပၼ်ႁႅင်း ၵူၼ်းၼုမ်ႇႁဝ်းၶႃႈၼေႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်းၶႃႈ မိူၼ်ၸိူင်ႉၼင်ႇဝႃႈ ႁဵတ်းဢွၵ်ႇၶလိပ်ႉလၢႆးၵၢၼ်ၼမ်ၼမ်ဢႃႈ ႁဝ်းတေလႆႈၵိုၵ်းပိုၼ်းဢႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းမေႃလိၵ်ႈတႆးဢႃႈ ႁဝ်းတႅမ်ႈႁဵၼ်းႁူႉဢီႈသင် ၵေႃႈႁႂ်ႈမၼ်းပေႃးဢွၵ်ႇမႃး လိၵ်ႈတႆးႁဝ်း လွင်ႈတႆးႁဝ်း ၸိူဝ်းၼႆႉၼမ်ၼမ်ၶႃႈ။ မၼ်းယူႇၼႂ်းဢွၼ်ႊလၢႆႊၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၶႃႈ ပေႃးဝႃႈႁဝ်းၶႃႈတႅမ်ႈလိၵ်ႈတႆးၼႆ မၼ်းၵေႃႈဢွၵ်ႇမႃးႁႃႉ မၼ်းဢွၵ်ႇမႃးယူႇ ၵူၺ်းၵႃႈဝႃႈ မၼ်းၵေႃႈတိုၵ်ႉမီး A ယူႇ ႁဵတ်းၼႆၶႃႈၼႃႇ။ ဢၼ်ၼႆႉၼႆႉ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈဝႃႈ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ၶႂ်ႈႁႃၶေႃႈမုၼ်းၼႆ တႄႉၵေႃႈ ၶႃႈၵေႃႈယုမ်ႇယမ်ယူႇဝႃႈ ပီႈၼွင်ႉတႆးႁဝ်းၼႆႉ ပိူၼ်ႈၵေႃႈယွင်ႈဢၢမ်းၶႃႈၼႃႇ ၵေႃႈပိူၼ်ႈဝႃႈတႆးၼႆႉ ၵတ်ႉၶႅၼ်ႇၼႃႇ ၼၼ်ႉၶႃႈၼႃႇၼေႃႈ။ ၵတ်ႉၶႅၼ်ႇၸိူင်ႉႁိုဝ်ၼႆ ၵူၼ်းၼိုင်ႈၵေႃႉၼႆႉ မၼ်းႁူႉတီႈဢေႇသုတ်းမၼ်းၼႆႉ မၼ်းသွင်ၽႃႇသႃႇ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ၶႅၼ်ႇလိၵ်ႈထႆး ၶႅၼ်ႇလိၵ်ႈဢင်းၵိတ်ႉၼႆႉ မိူၼ်ၼင်ႇ ပေႃးဝႃႈပီႈၼွင်ႉၶႃႈ ၶႂ်ႈႁႃၶေႃႈမုၼ်း လႄႈၸိူဝ်းၼႆႉၼႆၼေႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ တႅမ်ႈတင်းလိၵ်ႈထႆးႁႃႉ ဢင်းၵိတ်ႉႁႃႉၼႆၵေႃႈ တေတိူဝ်းလႆႈၶေႃႈမုၼ်းလီၼၼ်ႉၶႃႈၼႃႇ။ ဢေႃႈ မၼ်းၵေႃႈတေလႆႈၶေႃႈမုၼ်းငၢႆႈ တေလႆႈၶေႃႈမုၼ်းၼမ် ႁဵတ်းၸိူင်ႉၼႆၶႃႈ ဢေႃႈ ၵူႈၵေႃႉ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ၵမ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈၼႄပၼ်ပီႈၼွင်ႉၶႃႈ။ ဢၼ်တီႈၼႄၼႆႉၵေႃႈ မၼ်းၵေႃႈပဵၼ်ႁၢင်ႈပဝ်ႇသၢဝ် ပီႈၼွင်ႉၶႃႈ တေၸၢမ်းၸႂ်ႉတူၺ်းတူဝ်လႂ်ၵေႃႈ ၸၢမ်းတႅမ်ႈတူၺ်း ၸၢမ်းႁႃတူၺ်း ၶေႃႈမုၼ်းၶႃႈၼေႃႈ။ ပေႃးဝႃႈႁဝ်းတႅမ်ႈလိၵ်ႈတႆးၼႆလႄႈၵေႃႈ မၼ်းၵေႃႈတေဢွၵ်ႇမႃးယူႇ ၵူၺ်းၵႃႈမၼ်းတေဢွၵ်ႇမႃး ဢေႇဢိၼ်ႇ ႁဵတ်းၼႆ။ ဢေႃႈၶႃႈ ယိၼ်းလီၸူမ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်တီႈဢၼ်ပီႈၼွင်ႉၶႃႈထၢမ်မႃးၶႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈၶႂ်ႈႁူႉပိုၼ်ႉတီႈ တီႈၼၼ်ႈတီႈၼႆႈ ႁဝ်းတေႁဵတ်းႁိုဝ်ၼႆ တူဝ်ယၢင်ႇပိူင်တႅၵ်ႈမၼ်း ပေႃးႁဝ်းၶႃႈၸႂ်ႉဢိၼ်ႇထိူဝ်ႇၼႅတ်ႉ ပဝ်ႇသၢဝ်ၸိူဝ်းၼႆႉ ဢမ်ႇၸႂ်ႈ ႁဝ်းၶႃႈၶႂ်ႈႁူႉႁင် ႁဝ်းၶႃႈၶႂ်ႈလႆႈလွင်ႈႁင်ၼႆ ႁဝ်းၵေႃႈတႅမ်ႈလႆႈၶႃႈၼႃႇ ၵူႈၵေႃႉ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ မၼ်းတေထိူင်းဢိတ်းၶႃႈၼႃႇ ၵူႈၵေႃႉ ၶႂၢင်းပၼ်ဢိတ်း ၵွပ်ႈပိူဝ်ႈဝႃႈ သၢႆမွၵ်ႇႁွမ်ႁဵတ်းၼႄပၼ်ပီႈၼွင်ႉၶႃႈ ႁဵတ်းၵေႃႈ မၼ်းပဵၼ် ၶႃႈဢမ်ႇလႆႈတတ်းတေႃႇၶႃႈ ၵေႃႈတေထိူင်းဢိတ်း တေထိူင်းဢိတ်း ႁဵတ်းၸိူင်ႉၼႆၶႃႈၼေႃႈ ၵေႃႈၶႂၢင်းပၼ်ဢိတ်းၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉၵူႈဝၼ်းဝၼ်း တီႈၶႃႈသၢႆမွၵ်ႇႁွမ် ၼႄပၼ်ပီႈၼွင်ႉႁဝ်းၶႃႈ ၶၼ်လႅၵ်ႈငိုၼ်းၸိူင်ႉၼႆၼႆႉၶႃႈ။ ပေႃးႁဝ်းၶႃႈၶႂ်ႈႁူႉ ၵဵဝ်ႇၵပ်းလွင်ႈ ၶၼ်လႅၵ်ႈငိုၼ်းႁႃႉ ၶၼ်ဢီႈသင်သိင်ႁႃႉၼႆ ၸိူင်ႉၼႆ ႁဝ်းမႃးတူၺ်းလႆႈၼႂ်းၵူႇၵိူဝ်ႇမူတ်းၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ 1 US တေႃႇလႃႇၶႃႈၼေႃႈ တေလႅၵ်ႈလႆႈငိုၼ်းထႆးၵႃႈႁိုဝ်ၼႆ မၼ်းတေၼႄဢွၵ်ႇမႃးၶႃႈၼႄႇ။ တေလႆႈ 33.75 ထႆးဝၢတ်ႇ ႁဵတ်းၸိူင်ႉၼႆ။ ပေႃးဝႃႈ 1 US တေႃႇလႃႇ တေႃႇငိုၼ်းမၢၼ်ႈၶႃႈၼေႃႈ။ ငိုၼ်းမၢၼ်ႈၼႆႉပဵၼ် KYAT ပဵၼ်ငိုၼ်းၸၢတ်ႈ ပဵၼ်ႁဵတ်းၼႆ ႁဵတ်းၼႆၶႃႈၼေႃႈ။ 1 US တေႃႇလႃႇၼႆႉ တေလႅၵ်ႈလႆႈ 2000 ပၢႆ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းတီႈၵူႇၵိူဝ်ႇ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉထၢမ်မႃး ပေႃးပဵၼ်ငိုၼ်းယွၼ်ႇ ငိုၼ်းၶႄႇ YUAN ပဵၼ်ငိုၼ်းၶႄႇ 1 ယွၼ်ႇ လႅၵ်ႈလႆႈငိုၼ်းမၢၼ်ႈ ၵႃႈၼႆႉ ႁဵတ်းၸိူင်ႉၼႆဢႃႈ။ ၼႆႉပဵၼ်ၶၼ်လႅၵ်ႈငိုၼ်းၼႂ်းၵူႇၵိူဝ်ႇၶႃႈ။ ၵေႃႈ ပေႃးဝႃႈပဵၼ်ၼႂ်းပိုၼ်ႉတီႈတႄႉၵေႃႈ မၼ်းၵေႃႈတေပိူင်ႈဢိတ်း ဢၼ်ၼႆႉၼႃႇၼေႃႈ။ ၶၼ်ငိုၼ်းၶိုၼ်ႈၶိုၼ်ႈလူင်းလူင်းၼႆႉ မၼ်းတူၺ်းတီႈၼႆႈ ဢၼ်ၼႆႉၶဝ်ႁွင်ႉဝႃႈ ၵၢပ်ႉမၼ်းၼႆဝႃႈၼႆၼႃႇ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉႁဝ်းၶႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈတေလႆႈၸႂ်ယူႇၶႃႈၼေႃႈ။ ၵေႃႈမီးၸိူင်ႉႁိုဝ်ၵေႃႈ ထၢမ်မႃးလႆႈၶႃႈၼႃႇ ပေႃးဝႃႈၶႃႈႁူႉၼႆ ၶႃႈတေမႃးသျႄးၼႄပၼ်ပီႈၼွင်ႉၶႃႈ။ ၵေႃႈၸၢမ်းႁႃတူၺ်းၵၼ်ၶႃႈလႄႈၼႃႇ တီႈၼႂ်းၾူၼ်းပီႈၼွင်ႉၶႃႈၼၼ်ႉ မၼ်းတေမီးဝႆႉ ဢိၼ်ႇထိူဝ်ႇၼႅတ်ႉ ပရဝ်ႇသႃႇ ၸိူင်ႉၼႆၼႃႇၼေႃႈ။ ပေႃးယဝ်ႉၵေႃႈ ၵႂႃႇတႅမ်ႈႁႃတူၺ်းၼႆ ၸိူင်ႉၼႆ မၼ်းတေဢွၵ်ႇမႃးၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ မႂ်ႇသုင်ၶႃႈ။ ၵေႃႈၼႃႇၶႃႈ မၢင်ၵေႃႉၵေႃႈတေႁူႉယဝ်ႉ မၢင်ၵေႃႉၵေႃႈတေဢမ်ႇပႆႇႁူႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈဝႃႈႁူႉယဝ်ႉ ၶႂ်ႈၸွႆႈၼႄၼမ်း ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈဢေႃႈ မႂ်ႇသုင်ၶႃႈ။